လွင်ႈၼႆႉ မႄႈဝႃႈတႄႉတႄႉ တေလႆႈၸွပ်ႇၶၢဝ်ႇတူၺ်း ႁႂ်ႈပေႃးလႆႈႁူႉလွင်ႈတၢင်းမၼ်း ဝႃႈၶဝ်ႁဵတ်းၸိူင်ႉႁိုဝ်တႄႉတႄႉ ဢၼ်ဝႃႈၼၼ်ႉ။ ၵူၼ်းၸိူင်ႉၼင်ႇၶဝ်ၼႆႉ တိုၼ်းတေဢမ်ႇလႆႈလႃးလႃး။ ဢၢႆႈၼႆႉၸင်ႇဝႃႈ ပေႃးဝႃႈၶဝ်ယူတ်းယႃလႆႈတႄႉလူး တေႁဵတ်းၸိူင်ႉႁိုဝ်ၶႃႈလႃႇၼႆမႄႈ။ ၵူၼ်းၸိူင်ႉၼင်ႇၶဝ်ၼၼ်ႉ ႁဵတ်းဢီႈသင်ၵေႃႈဢမ်ႇလႆႈလွင်ႈ၊ လွင်ႈၼႆႉ မၼ်းတိုၼ်းပဵၼ်ၵႂႃႇဢမ်ႇလႆႈ။ ၶဝ်တိုၼ်းၸႂ်ႉလွၵ်းလၢႆး မၢင်ၸိူဝ်းမၢင်လွင်ႈၵူၺ်းယဝ်ႉ ၵူၼ်းၸိူင်ႉၼႆ။ ၶဝ်သွင်ၵေႃႉမႄႈလုၵ်ႈၼႆႉၵေႃႈ ၶႂ်ႈလႆႈတၢင်းၵိၼ်သေ ဢမ်ႇလႆႈၵိၼ်။ မိူဝ်ႈယၢမ်းၼၼ်ႉ ပဵၼ်ဢၼ်ၸႂ်လမ်တႄႉတႄႉဝႃႈ ဢၼ်တေတွပ်ႇတႅၼ်းတီႈၼိူဝ်ၸၢႆးၸိူင်းမၼ်းၼႆယဝ်ႉ။ ၶၢဝ်းယၢမ်းၼၼ်ႉ တွၼ်ႈတႃႇၸၢႆးၸိူင်းမၼ်းၵေႃႈ ၶူဝ်းတွၼ်ႈၼႆႉတႄႉ ပိူၼ်ႈဢဝ်မႃးတွၼ်ႈၶဝ်ၼႆႉ သမ်ႉပေႃးဢမ်ႇႁႃတီႈဝႃႈ သမ်ႉပေႃးဢမ်ႇမီးၼၼ်ယဝ်ႉ။ ႁဝ်းပႆႇၶႂ်ႈႁူႉဝႃႈ ၶႃသွင်တူဝ်မႄႈလုၵ်ႈ တေမီးဝႆႉၼႃႈၸိူင်ႉႁိုဝ်ၼႆ ပိူၼ်ႈပၼ်တၢင်းၵိၼ်ၶဝ်ၸိူင်ႉၼၼ်ၼၼ်ႉ။ ႁဝ်းထူဝ်းဝႃႈၼၼ်ၼႃႇ ဝႃႈၶဝ်တေၸႂ်လမ်ပေႉၸႂ်ထႅင်ႈတႄႉၼေႃႈ။ မိူဝ်ႈယၢမ်းၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၵူၼ်းၵေႃႉၼိုင်ႈ သူင်ႇလိၵ်ႈမႃးပၼ်မၼ်းၸၢႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႉၼိုင်ႈ ႁႂ်ႈၽိတ်ႈမွၵ်ႇဢဝ်မၼ်းၸၢႆးၵႂႃႇထူပ်းၵမ်းလဵဝ်ၼႆယူႇ။ ၵႂႃႇလၢတ်ႈၼႄၶဝ်ယူႇ ၸူဝ်ႈၶၢဝ်းယၢမ်းၼၼ်ႉၼႆႉ ႁဝ်းဢမ်ႇပေႃးၶႂ်ႈလီယူႇလီၵိၼ်ဝႃႈၼႃႇ ပဵၼ်ၶူဝ်ႊဝိတ်ႉ 19 ဝႃႈၼႆ။ ဢေႃႈၶႃႈ တေၵႂႃႇမိူဝ်ႈလဵဝ်ၼႆႉဢေႃႈၶႃႈ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၵူၼ်းသူင်ႇလိၵ်ႈၼၼ်ႉၵေႃႈ ၸင်ႇလႆႈသူင်ႇလိၵ်ႈမႃးၸူးမၼ်းၸၢႆးထႅင်ႈၵေႃႉၼိုင်ႈမိူၼ်ၵၼ်။ ႁိူဝ်း ႁဵတ်းသင်လိၵ်ႈၼႆႉ ပၼ်ၼၼ်ႉလိၵ်ႈၶဵဝ်မိူဝ်ႈၵေႃႈ ပဵၼ်မဝ်ၵၼ်မႃး။ ၶဝ်သွင်ၵေႃႉၼႆႉ မူၼ်ႈတၢင်းၼႆႉ ဢမ်ႇထုၵ်ႇမႅၼ်ႈၵၼ် ႁဵတ်းသင်ဝၼ်းမိူဝ်ႈၼႆႉ ႁဵတ်းသင်မႃးၼႆၼႆႉ။ ႁဵတ်းသင်လႄႈ ၶဝ်မိူဝ်ႈလဵဝ် သမ်ႉမႃးႁိမ်တူဝ်ၵၼ်လႃႇၼႆၼေႃႈ။ မၼ်းၸၢႆးၸင်ႇလၢတ်ႈဝႃႈ ဢဝ်လိၵ်ႈဢၼ်ၼႆႉၵေႃႈ သူင်ႇပၼ်ၶိုၼ်းၶဝ်သေလူး ဝႃႈႁဝ်းၼႆႉ ဢမ်ႇၵိုင်ႇထိူၵ်ႈၵၼ်တင်း လိၵ်ႈႁူမ်ႈမၢႆ ဢၼ်တီႈသူတႅင်ႇမႃးပၼ်ၼႆႉ ၼႆယဝ်ႉ။ မေးၼၢင်းမၼ်းၸင်ႇဝႃႈ ၶဝ်ၼႆႉပဵၼ်ၵူၼ်းမီးၸိုဝ်ႈသဵင်ၵေႃႉၼိုင်ႈ သူႁဵတ်းၸိူင်ႉၼႆ ႁဵတ်းႁႂ်ႈၶဝ်လႆႈတုၵ်ႉၶၸၼ်ၸႂ်လႆႈယၢပ်ႇယဝ်ႉ။ မၼ်းၸၢႆးၸင်ႇဝႃႈ ၵူၼ်းၸိူင်ႉၼၼ် ႁဝ်းဢမ်ႇၵူဝ်ၽႂ်ၵေႃႈလေႃႇ ၽႂ်ၶိုၼ်းမႃးယဵဝ်ႈပေႉၵိၼ်ႁဝ်းၼႆႉ ဢမ်ႇလႆႈလႃးလႃးၼႆဝႃႈၼၼ်။ ၶၢဝ်းယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၶႃႈၸႂ်ႉၼၢင်းႁေႃၶမ်းၼၼ်ႉၵေႃႈ ၸင်ႇလႆႈမႃးႁႃမၼ်းၸၢႆး။ မႂ်ႇသုင်ၶႃႈ ပီႈသၢင်ႇႁဝ်း ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ပေႃးၵေႃႈ ယူႇလီၵေႃႈ မႃးၸုၵ်းၵၼ်ၼႆ ပေႃးၵေႃႈ မၼ်းၸၢႆးၵေႃႈ ၸင်ႇလႆႈယိပ်းဢဝ်လိၵ်ႈၶဵဝ်ၼႆႉသေဝႃႈ ႁိူဝ်း လိၵ်ႈၶဵဝ်ၼႆႉ တႅမ်ႈဝႆႉႁိုဝ်ၼႆမႃး ထိုင်ၵွၼ်ႇႁဝ်းႁၵ်ႉၼၼ်ႉသေၵမ်းၶႃႈ။ ပေႃးဝႃႈဢၢၼ်ႇယဝ်ႉၼႆၵေႃႈ ယႃႇပေတွင်ႉတၵ်ႉမႃးၶိုၼ်းသေၵမ်း။ လိၵ်ႈၶဵဝ်ဢီႈသင် တႅမ်ႈဝႆႉၼႆ မၼ်းၸၢႆးလႆႈလူၺ်ႈမႃး။ ၵူၺ်းၵႃႈ လိၵ်ႈၶဵဝ်ၽိုၼ်ၼႆႉတႄႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ဢိူဝ်ႈ ၵမ်းၼိုင်ႈ ႁဝ်းတေၵႂႃႇယူႇၵႃႈ ပေႃးၼၼ်။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇလူင်လူင်ၶႃႈ။ ႁဵတ်းၼၼ်သေ ၵႅပ်ႉၵမ်းၼၼ်ႉၵူၺ်း မၼ်းၸၢႆးၵေႃႈ ၸင်ႇလႆႈႁွတ်ႈမႃးထိုင်တီႈႁူင်းသဝ်း ၸဝ်ႈၼၢင်းႁေႃၶမ်းယူႇဝႆႉမိူၼ် ၼွပ်ႉယမ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဝႆႉယူႇတီႈၶႃႈၼေႃႈ ၼေႃႈ။ ဢေႃႈ ဢမ်ႇပဵၼ်သင် မၼ်းၼင်ႈႁႂ်ႈၵွၼ်ႇလႄႈ။ မိူဝ်ႈယၢမ်းမၼ်းမႃးတူၺ်းၼၢင်းႁေႃၶမ်းၼၼ်ႉၵူၺ်း ၸင်ႇၵဝ်ႇၸင်ႇဝႃႈ ၼၢင်းႁေႃၶမ်းၵေႃႈလႆႈ ပေႃးသႂ်ႇၶႅပ်းတီႈၸူဝ်ႈၸူဝ်ႈ သႂ်ႇသိူဝ်ႈၶူဝ်းၵႂႃႇပၼ်မႂ်ႇ တႄႉတီႈႁၢင်ႈလီႁၢင်ႈလဝ်ႈ မႂ်ႇလႆႈလႅၼ်ႈတူဝ်ပဵၼ်ၽူႈပဵၼ်ၵႄႇၵေႃႈမႃးၵေႃႈ ယၢမ်းၼၼ်ႉ ၼၢင်းႁေႃၶမ်းၼႆႉ ၸင်ႇဝႃႈ ႁဝ်းငိၼ်းဝႃႈ ၸဝ်ႈၸၢႆးၶဝ်တင်းသွင်ၵေႃႉ သူင်ႇလိၵ်ႈထိုင်သူ ႁႂ်ႈသူၵႂႃႇထူပ်းမိူၼ်ၵၼ် ၸွင်ႇၸႂ်ႈ။ ဢေႃႈ ၸႂ်ႈၵေႃႈ ၵူၺ်းၵႃႈ ၶႃႈဢမ်ႇၵႂႃႇထူပ်း ၶႃႈၶႂ်ႈမႃးထူပ်းသူၵူၺ်းၼႆ ႁဵတ်းၼႆဝႃႈၼၼ်။ ၼၢင်းႁေႃၶမ်းၼႆႉၵေႃႈ ပဵၼ်ဢၼ်ယွင်ႈယေႃးတီႈၼိူဝ်မၼ်းၸၢႆး။ လွင်ႈမၼ်းၸၢႆးၼႆႉ မီးၼမ်ႉၵတ်ႉယူတ်းယႃသေဢမ်ႇၵႃး ၽၢႆႇပၢႆးတေႃႇသူႈၼၼ်ႉၵေႃႈ ၶိုၵ်ႉၶႅမ်ႉသေၼႆတႄႉ မႃးႁဵတ်းၵၢၼ်တီႈၼႂ်းဝၢင်းတႄႉ လႆႈဝႃႈ ၶိုၼ်ႈယႂ်ႇမႂ်ႇသုင် ဢိူဝ်ႈ ၼႂ်းဝၼ်းတၢင်းၼႃႈၼၼ်ႉၼႆယူႇ။ ႁူဝ်း ၼၢင်းႁေႃၶမ်းႁဝ်း ယွင်ႈယေႃးၼႃႇ ပူၼ်ႉတီႈယဝ်ႉၶႃႈ ၼႆႉၵမ်းၶႃႈ ၵူဝ်တူၵ်းလူင်းမႃးၶႃႈ ၼႆႉ သုတ်းတမ်ႇၼႅင်ႇၵမ်းၼႆႉၵေႃႈ ဢၼ်ၼၢင်းႁေႃၶမ်းႁဝ်းၶႂ်ႈဝႃႈၼႆႉ ႁႂ်ႈၶႃႈၼႆႉ မႃးႁဵတ်းၵၢၼ်ၸွမ်းၼၢင်းႁေႃၶမ်းႁဝ်း ၸွင်ႇၸႂ်ႈ။ ဢိူဝ်ႈ သူဝူၼ်ႉၸိူင်ႉၼၼ်ၵေႃႈ ဢမ်ႇၽိတ်းၵဝ်ႇၼႃႇ။ ဢေႃႈ ၶႃႈၵေႃႈ ဢမ်ႇပေႃးပဵၼ်တၢၼ်ႇၼၼ်ႉၼင်ႇၵဝ်ႇၶႃႈ။ ၼၢင်းႁေႃၶမ်းႁဝ်းၵေႃႈ ႁဵတ်းႁဵတ်းၸိူင်ႉႁိုဝ်လႄႈ ဝႃႈၸိူင်ႉၼၼ်ၶႃႈလႃႇၼႆ။ ယွၼ်ႉပိူဝ်ႈၶႃႈၼႆႉ ႁဵတ်းၵၢၼ်မႃးၼႆႉ ၶဝ်ႈတၢင်းမွၵ်ႈၵႃႈၼႆႉၼိုင်ႈ ၶႃႈတမ်းပႆႇမီးငိုၼ်းႁႂ်ႈပေႃးႁႂ်ႈၼႆၶႃႈၼႆႉ။ ၸႂ်ႈၵေႃႈ ယွၼ်ႉပိူဝ်ႈသင် ႁဵတ်းသင်လႄႈ ဝႃႈမီးငိုၼ်းလႃႇ။ ပေႃးသူမီးငိုၼ်း သူသိုဝ်ႉသိူဝ်ႈၶူဝ်းသႂ်ႇၼႃႇ ပေႃးပဵၼ်ၼၼ်ၼႆ သႂ်ႇသွင်သၢမ်ထပ်းၼၵ်းဝႆႉၼႃႇ ၶိင်မႆႈ သႂ်ႇသိူဝ်ႈၶူဝ်းၼႃႇ ၸိူင်ႉၼႆၵေႃႈ မႆႈတၢင်ႇမႂ်းၼႃႇမႂ်း။ ယၢမ်းၼၼ်ႉ ၼၢင်းႁေႃၶမ်းၼၼ်ႉၵေႃႈ ၸင်ႇလႆႈထၢမ်မၼ်းၸၢႆးဝႃႈ တၢင်းယိူင်းဢၢၼ်းသူၼၼ်ႉ ၶႂ်ႈပဵၼ်ၸိူင်ႉႁိုဝ်ၵေႃႈ လၢတ်ႈႁဝ်းလႄႈၼႃႇ။ လွင်ႈတၢင်းယိူင်းဢၢၼ်းၶႃႈ ဢၼ်ၶႃႈၶႂ်ႈလႆႈၶႂ်ႈပဵၼ်ၼၼ်ႉတႄႉၵေႃႈ ဢမ်ႇၸႂ်ႈဝႃႈ ၽိတ်းပၵ်းပိူင်ဝၢၼ်ႈမိူင်းႁေၵႃႈႁိုဝ်ၼင်ႇၵဝ်ႇၶႃႈ။ ၵႃႈၼၢင်းႁေႃၶမ်းၼႆႉ မီးလုၵ်ႈၼမ်ၼမ်ႁဵတ်းၼႆၶႃႈၼၼ်ႉ ပေႃးဢမ်ႇမီးပေႃႈၵေႃႈ ၶႃႈၼႆႉ ႁဵတ်းပၼ်ၵေႃႈလႆႈ ဢိူဝ်ႈ ၼႆႉ ဢိူဝ်ႈ ပေႃးၸိူင်ႉၼၼ်ၵေႃႈ တွင်းၶေႃႈၵႂၢမ်းလၢတ်ႈသူၼႆႉဝႆႉလႃႈ ပေႃးၼၼ်ၵေႃႈ ဢေႃႈ ၶႃႈတွင်းဝႆႉယူႇၶႃႈ။ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းပွင်မိုဝ်းၵွၼ်ႇၶႃႈ။ ပေႃးၼၼ်ၵေႃႈ မႂ်ႇသုင်ၶႃႈ။ ပေႃးၼၼ် သွင်ႇဝႃႈၼႆၵေႃႈ ယူႇၶိုၼ်းၼႆႉ ဢမ်ႇလႆႈၵမ်းလမ်းၵူၼ်းၼႆႉ။ မေးၼၢင်းမၼ်းၵေႃႈ ၸင်ႇလႆႈမႃးထၢမ်ဝႃႈ ဢုပ်ႇၵုမ်ၵၼ်တင်းၼၢင်းႁေႃၶမ်း ပဵၼ်ႁိုဝ်ၽွင်ႈလႃႇ ၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈႁႃႉ ၶႅမ်ႉလႅပ်ႈလီ ပေႉၸႂ်ပေႉၶေႃး သင်မႃးထိုင်ဢိတ်းၼႆ လမ်းၽၼ်းၶဝ်ဝႃႈၼႆမိုဝ်း။ မၼ်းၵေႃႈၸင်ႇဝႃႈ ႁဝ်းဝႃႈတႄႉ တင်ႈတႄႇဢဝ်မိူဝ်ႈလဵဝ်ၼႆႉၵႂႃႇတႄႉ ၼႂ်းဝၼ်းတၢင်းၼႃႈၼၼ်ႉ တႃႇတေပၢႆႈပူၼ်ႉ ၼႃႈတီႈပုၼ်ႈၽွၼ်း ဝၼ်းၼႆႉ ၶႂ်ႈယၢပ်ႇဝႆႉဢိူဝ်ႈၼႃႇ။ ၸူဝ်ႈၵႃႈႁဝ်းဢမ်ႇလႆႈၵႂႃႇႁၢပ်ႇၵၢၼ်တၢင်းၼႃႈၼႆႉၼႆႉ ႁဝ်းတင်းသွင်ၵေႃႉ မီးလုၵ်ႈၸွမ်းၵၼ်သၢမ်ၵေႃႉလႃႈ ပေႃးၼၼ်ၵေႃႈၼေႃႈ။ တႃႇမေးၼၢင်းမၼ်းၵေႃႈ ၸင်ႇလၢတ်ႈဝႃႈ သူဝႃႈၸိူင်ႉႁိုဝ်ၵေႃႈ ႁဝ်းဝႃႈၸိူင်ႉၼၼ်ယဝ်ႉ၊ သူပၢႆႈၵေႃႈ ႁဝ်းပၢႆႈ၊ သူၸွမ်းၵေႃႈ ႁဝ်းၸွမ်း၊ ႁဝ်းတႄႉ ႁဵတ်းႁိုဝ်ၵေႃႈလႆႈယဝ်ႉ ၼႆယူႇ။ ပေႃးၸိူင်ႉၼၼ်ၵေႃႈ ႁဝ်းတင်းသွင်ၵေႃႉ ပွၵ်ႈမႃးယူႇၸွမ်းၵၼ်ႁေၵေႃႈ ပေႃးၼၼ်ၵေႃႈ ႁေၵေႃႈ ၸိူင်ႉၶွင်ယဝ်ႉၵၼ်ၼႆၵၼ်ၼႆႁေၵေႃႈ ပီႈၼွင်ႉႁဝ်းၵေႃႈ ပေႃးတူၺ်းၸိူင်ႉမႂ်ႇယဝ်ႉလႃႈ ၸိူင်ႉၼႆၵေႃႈ မၼ်းၼႆၼၼ်ႉ။